ပၼ်ႁဝ်းၶႃႈ ၵႂႃႇၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ၵႂႃႇတူၺ်းၶၢဝ်ႇငၢဝ်းလွင်ႈ ဝၼ်းသိၼ်ဢွၵ်ႇဝႃႇ ဝၼ်းမိူဝ်ႈၼႆႉ တီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ ၵေႃႈလႆႈၶိုၼ်ႈၵျွင်းလွင်းမွၵ်ႇ တီႈဝတ်ႉလႅင်းႁၢၼ်တႆး ၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ ၼႂ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 10 ၶႃႈၼေႃႈ ၼႂ်းဝၼ်းလိူၼ် 11 မူၼ်း တႄႇယၢမ်းၵၢင်ၼႂ်ၼႆႉၶႃႈ။ ၸွမ်းၼင်ႇၾိင်ႈထုင်းၸၢဝ်းၶိူဝ်းပုတ်ႉထႁဝ်းၶႃႈ မီးၼၼ်ႉၶႃႈၼေႃႈ တီႈငဝ်ႈၸိုင်ႈလွႆတႆးလႅင်းၼႆႉၵေႃႈ လႆႈၸတ်းႁဵတ်းပၢင်လူႇတၢၼ်းယၢတ်ႇၼမ်ႉ တီႈဝတ်ႉလႅင်းႁၢၼ်တႆးယူႇၼႆၶႃႈ။ ဢိင်ၼႂ်းပီၼႆႉၶႃႈၼေႃႈ ဢိင်ၼိူဝ်ငဝ်းလၢႆးၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းတူဝ်ႈတၢင်းလုမ်ႈၾႃႉ ႁူမ်ႈပႃးတင်းတီႈၼႂ်းမိူင်းတႆးႁဝ်းၶႃႈ တီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ။ ဢေႃႈၶႃႈ ပီၼႆႉၼႆႉၵေႃႈ တီႈငဝ်ႈၸိုင်ႈလွႆတႆးလႅင်း ဢမ်ႇလႆႈၸတ်းႁဵတ်းပၢင်ပွႆး ဝၼ်းသိၼ်ဢွၵ်ႇဝႃႇ ႁႂ်ႈပေႃးၵိုၼ်းၶွၼ်ႇ မိူၼ်ၼင်ႇၵူႈပီၶႃႈ။ ၵူႈပီတႄႉၵေႃႈ မၼ်းတေမီးၵႃႈၼူၵ်ႉၵႃႈတူဝ်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ပီၼႆႉတႄႉ ၵႃႈၼူၵ်ႉၵႃႈတူဝ်းဢမ်ႇမီး တေၶိုၼ်ႈၵျွင်းလွင်းမွၵ်ႇ ယၢတ်ႇၼမ်ႉၵႂႃႇၸိူင်ႉၼႆၵူၺ်းၼႆၶႃႈဢေႃႈ။ ၸွမ်းၼင်ႇၾိင်ႈထုင်းၸၢဝ်းပုတ်ႉထသႃႇသၼႃႇ မီးဝႆႉၼၼ်ႉၶႃႈၼေႃႈ တီႈငဝ်ႈၸိုင်ႈလွႆတႆးလႅင်းၵေႃႈ လႆႈၸတ်းႁဵတ်းပၢင်လူႇတၢၼ်းယၢတ်ႇၼမ်ႉ ၶိုၼ်ႈၵျွင်းလွင်းမွၵ်ႇသေ မီးၽူႈယႂ်ႇၵူၼ်းလူင် ဢိၵ်ႇပေႃႈမႄႈၵူၼ်းမိူင်း လႄႈ ၵေႃႉသိုၵ်းၵေႃႉႁၢၼ် ၶိုၼ်ႈႁွတ်ႈလူႇတၢၼ်းၵႂႃႇ ပဵၼ်ၸုပ်ႈပဵၼ်ၸုပ်ႈ ႁင်းၽႂ်မၼ်း တင်းၼမ်တင်းလၢႆၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈငဝ်ႈၸိုင်ႈလွႆတႆးလႅင်းၼႆႉၵေႃႈ တေမီး ၼင်ႇႁိုဝ်ၵူၼ်းပေႃးတေဢမ်ႇၵႂႃႇၵိုၼ်းၶွၼ်ႇ ဢေႃႈၶႃႈ တီႈလဵဝ်ၵၼ်ၼၼ်ႉၶႃႈၼေႃႈ ၵေႃႈလႆႈၶိုၼ်ႈၵျွင်းလွင်းမွၵ်ႇၵႂႃႇ ပဵၼ်ၸုပ်ႈပဵၼ်ၸုပ်ႈ ႁဵတ်းၼၼ်ဢဝ်ၼႆၶႃႈဢေႃႈ။ ယဝ်ႉၵေႃႈ ၼင်ႇႁိုဝ်ၵူၼ်းပေႃးတေဢမ်ႇၵႂႃႇၶွၼ်ႇၵၼ်တီႈလဵဝ် ဢေႃႈၶႃႈ ၼၼ်ႉၼႆၵေႃႈ လႆႈၽႄၵၼ်ၶိုၼ်ႈၵျွင်းလွင်းမွၵ်ႇၵႂႃႇၼႆၶႃႈ။ မိူဝ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢမ်ႇပႆႇၽႄႈလၢမ်းၼၼ်ႉၶႃႈၼေႃႈ တီႈငဝ်ႈၸိုင်ႈလွႆတႆးလႅင်း လႆႈၸတ်းႁဵတ်းပွႆးၾိင်ႈငႄႈၾိင်ႈထုင်းတႆး လၢႆလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၾိင်ႈထုင်းၸၢဝ်းပုတ်ႉထသႃႇသၼႃႇႁဝ်းၶႃႈ မီးဝႆႉ ဢမ်ႇဝႃႈပဵၼ် ပွႆးပီမႂ်ႇတႆး ပွႆးၸုတ်ႇလူဝ် ပွႆးလိူၼ် 4 မူၼ်း ပွႆးသၢင်းၵျၢၼ်ႇ ပွႆးလိူၼ် 6 မူၼ်း ပွႆးၶဝ်ႈဝႃႇဢွၵ်ႇဝႃႇ လႄႈ ပွႆးလိူၼ် 12 မူၼ်း ဢၼ်ပဵၼ်ပွႆးလူႇတၢၼ်းသၢင်ႇၵၢၼ်းၵထိင်ႇ ႁူမ်ႈပႃးတင်းပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးၸိူဝ်းၼႆႉၼႆၵေႃႈ လႆႈႁဵတ်းသၢင်ႈမႃးယူႇၵူႈပီပီၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းပီ 2020 မႃးထိုင် 2021 ၼႆႉၶႃႈ ဢိင်ၼိူဝ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 သေ ဢမ်ႇလႆႈၸတ်းႁဵတ်းၼင်ႇၵိုၼ်းၶွၼ်ႇၶႃႈၼေႃႈ လႆႈၸတ်းႁဵတ်းၵႂႃႇပဵၼ်တီႈၵႅပ်ႈမၼ်း ၸိူင်ႉၼႆၵူၺ်းၼႆၶႃႈဢေႃႈ။ ၼႂ်းဝၼ်းဢွၵ်ႇဝႃႇဝၼ်းမိူဝ်ႈၼႆႉၼႆၵေႃႈ လႆႈဝႃႈ လႆႈၸတ်းႁဵတ်းၵႂႃႇ ဢၼ်ၵႅပ်ႈမၼ်းၵူၺ်းၶႃႈၼေႃႈ လူႇတၢၼ်းယၢတ်ႇၼမ်ႉၵႂႃႇၸိူင်ႉၼၼ်ၵူၺ်း။ ၼင်ႇႁိုဝ်ၾိင်ႈထုင်းႁဝ်းၶႃႈ ပေႃးတေဢမ်ႇႁၢႆၼႆၶႃႈၼေႃႈ ၵေႃႈလႆႈၸတ်းႁဵတ်းၵႂႃႇယူႇၼႆၶႃႈဢေႃႈ။